ၵ ဢႃပွတ်း ၵၢႆႇၶိုၼ်ႈ ၵၢႆ၊ ၵ ဢႃပွတ်း ၵၢႆႇၶိုၼ်ႈ ယၵ်း ၵၢႆႇ၊ ၵ ဢႃပွတ်း ၵၢႆႇၶိုၼ်ႈ ယၵ်းၸမ်ႈ ၵၢႆႈ၊ ၵ ဢႃပွတ်း ၵၢႆႇၶိုၼ်ႈ ၸမ်ႈၼႃႈ ၵၢႆး၊ ၵ ဢႃပွတ်း ၵၢႆႇၶိုၼ်ႈ ၸမ်ႈတႂ်ႈ ၵၢႆႉ၊ ၵ ဢႃပွတ်း ၵၢႆႇၶိုၼ်ႈ ယၵ်းၶိုၼ်ႈ ၵၢႆႊ။ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ထူပ်းၺႃးၶႃႈႁဝ်း ၸၢႆးမွင်ႇၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈၵေႃႈတေမႃးသိုပ်ႇသွၼ် ဢၼ်တီႈပူၼ်ႉမႃးၼႆႉၶႃႈၼေႃႈ။ ၵေႃႈလႆႈဢဝ်ၶလိပ်ႉလူင်းၵေႃႈ ၶႂ်ႈႁိုင်ဝႆႉယဝ်ႉၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၸွမ်းၵၼ်ထႅင်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ ႁဝ်းၶႃႈမႃးၺႃးၵၼ်ထႅင်ႈ ၵၼ် 10 ၼႆႉၶႃႈၼေႃႈ။ ၵေႃႈတေပဵၼ် ဢႃပွတ်းၵၢႆႇၶိုၼ်းၼႆႉၶႃႈၼေႃႈ။ ဢႃပွတ်းၵၢႆႇၶိုၼ်းၼႆႉၶႃႈၼေႃႈ။ ဢၼ်ၼႆႉပဵၼ်တီႈမီး လဵၵ်ႉလဵၵ်ႉၼႆႉ ၼႆႉတေပဵၼ်ႁွင်ႉဝႃႈ ဢႃပွတ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၵၢႆႇၶိုၼ်းၼႆႉၶႃႈၼေႃႈ။ ဢႃပွတ်းၵၢႆႇၶိုၼ်းၼႆႉၶႃႈၼေႃႈ။ ၵ ဢႃပွတ်းၵၢႆႇၶိုၼ်း ၵၢႆ၊ ၵ ဢႃပွတ်းၵၢႆႇၶိုၼ်း ယၵ်း ၵၢႆႇ၊ ၵ ဢႃပွတ်းၵၢႆႇၶိုၼ်း ယၵ်းၸမ်ႈ ၵၢႆႈ၊ ၵ ဢႃပွတ်းၵၢႆႇၶိုၼ်း ၸမ်ႈၼႃႈ ၵၢႆး၊ ၵ ဢႃပွတ်းၵၢႆႇၶိုၼ်း ၸမ်ႈတႂ်ႈ ၵၢႆႉ၊ ၵ ဢႃပွတ်းၵၢႆႇၶိုၼ်း ယၵ်းၶိုၼ်ႈ ၵၢႆႊ။ ၵၢႆ ၵၢႆႇ ၵၢႆႈ ၵၢႆး ၵၢႆႉ ၵၢႆႊ။ ၶ ဢႃပွတ်းၵၢႆႇၶိုၼ်း ၶၢႆ၊ ၶ ဢႃပွတ်းၵၢႆႇၶိုၼ်း ယၵ်း ၶၢႆႇ၊ ၶ ဢႃပွတ်းၵၢႆႇၶိုၼ်း ယၵ်းၸမ်ႈ ၶၢႆႈ၊ ၶ ဢႃပွတ်းၵၢႆႇၶိုၼ်း ၸမ်ႈၼႃႈ ၶၢႆး၊ ၶ ဢႃပွတ်းၵၢႆႇၶိုၼ်း ၸမ်ႈတႂ်ႈ ၶၢႆႉ၊ ၶ ဢႃပွတ်းၵၢႆႇၶိုၼ်း ယၵ်းၶိုၼ်ႈ ၶၢႆႊ။ ၶၢႆ ၶၢႆႇ ၶၢႆႈ ၶၢႆး ၶၢႆႉ ၶၢႆႊ။ င ဢႃပွတ်းၵၢႆႇၶိုၼ်း ငၢႆ၊ င ဢႃပွတ်းၵၢႆႇၶိုၼ်း ယၵ်း ငၢႆႇ၊ င ဢႃပွတ်းၵၢႆႇၶိုၼ်း ယၵ်းၸမ်ႈ ငၢႆႈ၊ င ဢႃပွတ်းၵၢႆႇၶိုၼ်း ၸမ်ႈၼႃႈ ငၢႆး၊ င ဢႃပွတ်းၵၢႆႇၶိုၼ်း ၸမ်ႈတႂ်ႈ ငၢႆႉ၊ င ဢႃပွတ်းၵၢႆႇၶိုၼ်း ယၵ်းၶိုၼ်ႈ ငၢႆႊ။ ငၢႆ ငၢႆႇ ငၢႆႈ ငၢႆး ငၢႆႉ ငၢႆႊ။ ၸ ဢႃပွတ်းၵၢႆႇၶိုၼ်း ၸၢႆ၊ ၸ ဢႃပွတ်းၵၢႆႇၶိုၼ်း ယၵ်း ၸၢႆႇ၊ ၸ ဢႃပွတ်းၵၢႆႇၶိုၼ်း ယၵ်းၸမ်ႈ ၸၢႆႈ၊ ၸ ဢႃပွတ်းၵၢႆႇၶိုၼ်း ၸမ်ႈၼႃႈ ၸၢႆး၊ ၸ ဢႃပွတ်းၵၢႆႇၶိုၼ်း ၸမ်ႈတႂ်ႈ ၸၢႆႉ၊ ၸ ဢႃပွတ်းၵၢႆႇၶိုၼ်း ယၵ်းၶိုၼ်ႈ ၸၢႆႊ။ ၸၢႆ ၸၢႆႇ ၸၢႆႈ ၸၢႆး ၸၢႆႉ ၸၢႆႊ။ သ ဢႃပွတ်းၵၢႆႇၶိုၼ်း သၢႆ၊ သ ဢႃပွတ်းၵၢႆႇၶိုၼ်း ယၵ်း သၢႆႇ၊ သ ဢႃပွတ်းၵၢႆႇၶိုၼ်း ယၵ်းၸမ်ႈ သၢႆႈ၊ သ ဢႃပွတ်းၵၢႆႇၶိုၼ်း ၸမ်ႈၼႃႈ သၢႆး၊ သ ဢႃပွတ်းၵၢႆႇၶိုၼ်း ၸမ်ႈတႂ်ႈ သၢႆႉ၊ သ ဢႃပွတ်းၵၢႆႇၶိုၼ်း ယၵ်းၶိုၼ်ႈ သၢႆႊ။ သၢႆ သၢႆႇ သၢႆႈ သၢႆး သၢႆႉ သၢႆႊ။ တ ဢႃပွတ်းၵၢႆႇၶိုၼ်း တၢႆ၊ တ ဢႃပွတ်းၵၢႆႇၶိုၼ်း ယၵ်း တၢႆႇ၊ တ ဢႃပွတ်းၵၢႆႇၶိုၼ်း ယၵ်းၸမ်ႈ တၢႆႈ၊ တ ဢႃပွတ်းၵၢႆႇၶိုၼ်း ၸမ်ႈၼႃႈ တၢႆး၊ တ ဢႃပွတ်းၵၢႆႇၶိုၼ်း ၸမ်ႈတႂ်ႈ တၢႆႉ၊ တ ဢႃပွတ်းၵၢႆႇၶိုၼ်း ယၵ်းၶိုၼ်ႈ တၢႆႊ။ တၢႆ တၢႆႇ တၢႆႈ တၢႆး တၢႆႉ တၢႆႊ။ ထ ဢႃပွတ်းၵၢႆႇၶိုၼ်း ထၢႆ၊ ထ ဢႃပွတ်းၵၢႆႇၶိုၼ်း ယၵ်း ထၢႆႇ၊ ထ ဢႃပွတ်းၵၢႆႇၶိုၼ်း ယၵ်းၸမ်ႈ ထၢႆႈ၊ ထ ဢႃပွတ်းၵၢႆႇၶိုၼ်း ၸမ်ႈၼႃႈ ထၢႆး၊ ထ ဢႃပွတ်းၵၢႆႇၶိုၼ်း ၸမ်ႈတႂ်ႈ ထၢႆႉ၊ ထ ဢႃပွတ်းၵၢႆႇၶိုၼ်း ယၵ်းၶိုၼ်ႈ ထၢႆႊ။ ထၢႆ ထၢႆႇ ထၢႆႈ ထၢႆး ထၢႆႉ ထၢႆႊ။ ၼ ဢႃပွတ်းၵၢႆႇၶိုၼ်း ၼၢႆ၊ ၼ ဢႃပွတ်းၵၢႆႇၶိုၼ်း ယၵ်း ၼၢႆႇ၊ ၼ ဢႃပွတ်းၵၢႆႇၶိုၼ်း ယၵ်းၸမ်ႈ ၼၢႆႈ၊ ၼ ဢႃပွတ်းၵၢႆႇၶိုၼ်း ၸမ်ႈၼႃႈ ၼၢႆး၊ ၼ ဢႃပွတ်းၵၢႆႇၶိုၼ်း ၸမ်ႈတႂ်ႈ ၼၢႆႉ၊ ၼ ဢႃပွတ်းၵၢႆႇၶိုၼ်း ယၵ်းၶိုၼ်ႈ ၼၢႆႊ။ ၼၢႆ ၼၢႆႇ ၼၢႆႈ ၼၢႆး ၼၢႆႉ ၼၢႆႊ။ ပ ဢႃပွတ်းၵၢႆႇၶိုၼ်း ပၢႆ၊ ပ ဢႃပွတ်းၵၢႆႇၶိုၼ်း ယၵ်း ပၢႆႇ၊ ပ ဢႃပွတ်းၵၢႆႇၶိုၼ်း ယၵ်းၸမ်ႈ ပၢႆႈ၊ ပ ဢႃပွတ်းၵၢႆႇၶိုၼ်း ၸမ်ႈၼႃႈ ပၢႆး၊ ပ ဢႃပွတ်းၵၢႆႇၶိုၼ်း ၸမ်ႈတႂ်ႈ ပၢႆႉ၊ ပ ဢႃပွတ်းၵၢႆႇၶိုၼ်း ယၵ်းၶိုၼ်ႈ ပၢႆႊ။ ပၢႆ ပၢႆႇ ပၢႆႈ ပၢႆး ပၢႆႉ ပၢႆႊ။ ၽ ဢႃပွတ်းၵၢႆႇၶိုၼ်း ၽၢႆ၊ ၽ ဢႃပွတ်းၵၢႆႇၶိုၼ်း ယၵ်း ၽၢႆႇ၊ ၽ ဢႃပွတ်းၵၢႆႇၶိုၼ်း ယၵ်းၸမ်ႈ ၽၢႆႈ၊ ၽ ဢႃပွတ်းၵၢႆႇၶိုၼ်း ၸမ်ႈၼႃႈ ၽၢႆး၊ ၽ ဢႃပွတ်းၵၢႆႇၶိုၼ်း ၸမ်ႈတႂ်ႈ ၽၢႆႉ၊ ၽ ဢႃပွတ်းၵၢႆႇၶိုၼ်း ယၵ်းၶိုၼ်ႈ ၽၢႆႊ။ ၽၢႆ ၽၢႆႇ ၽၢႆႈ ၽၢႆး ၽၢႆႉ ၽၢႆႊ။ ၾ ဢႃပွတ်းၵၢႆႇၶိုၼ်း ၾၢႆ၊ ၾ ဢႃပွတ်းၵၢႆႇၶိုၼ်း ယၵ်း ၾၢႆႇ၊ ၾ ဢႃပွတ်းၵၢႆႇၶိုၼ်း ယၵ်းၸမ်ႈ ၾၢႆႈ၊ ၾ ဢႃပွတ်းၵၢႆႇၶိုၼ်း ၸမ်ႈၼႃႈ ၾၢႆး၊ ၾ ဢႃပွတ်းၵၢႆႇၶိုၼ်း ၸမ်ႈတႂ်ႈ ၾၢႆႉ၊ ၾ ဢႃပွတ်းၵၢႆႇၶိုၼ်း ယၵ်းၶိုၼ်ႈ ၾၢႆႊ။ ၾၢႆ ၾၢႆႇ ၾၢႆႈ ၾၢႆး ၾၢႆႉ ၾၢႆႊ။ မ ဢႃပွတ်းၵၢႆႇၶိုၼ်း မၢႆ၊ မ ဢႃပွတ်းၵၢႆႇၶိုၼ်း ယၵ်း မၢႆႇ၊ မ ဢ ပွတ်းၵၢႆႇၶိုၼ်ႈ ယၵ်းၸမ်ႈ မၢႆႈ၊ မ ဢ ပွတ်းၵၢႆႇၶိုၼ်ႈ ၸမ်ႈၼႃႈ မၢႆး၊ မ ဢ ပွတ်းၵၢႆႇၶိုၼ်ႈ ၸမ်ႈတႂ်ႈ မၢႆႉ၊ မ ဢ ပွတ်းၵၢႆႇၶိုၼ်ႈ ယၵ်းၶိုၼ်ႈ မၢႆႊ။ မၢႆ မၢႆႇ မၢႆႈ မၢႆး မၢႆႉ မၢႆႊ။ ယ ဢ ပွတ်းၵၢႆႇၶိုၼ်ႈ ယၢႆ၊ ယ ဢ ပွတ်းၵၢႆႇၶိုၼ်ႈ ယၵ်း ယၢႆႇ၊ ယ ဢ ပွတ်းၵၢႆႇၶိုၼ်ႈ ယၵ်းၸမ်ႈ ယၢႆႈ၊ ယ ဢ ပွတ်းၵၢႆႇၶိုၼ်ႈ ၸမ်ႈၼႃႈ ယၢႆး၊ ယ ဢ ပွတ်းၵၢႆႇၶိုၼ်ႈ ၸမ်ႈတႂ်ႈ ယၢႆႉ၊ ယ ဢ ပွတ်းၵၢႆႇၶိုၼ်ႈ ယၵ်းၶိုၼ်ႈ ယၢႆႊ။ ယၢႆ ယၢႆႇ ယၢႆႈ ယၢႆး ယၢႆႉ ယၢႆႊ။ လ ဢ ပွတ်းၵၢႆႇၶိုၼ်ႈ လၢႆ၊ လ ဢ ပွတ်းၵၢႆႇၶိုၼ်ႈ ယၵ်း လၢႆႇ၊ လ ဢ ပွတ်းၵၢႆႇၶိုၼ်ႈ ယၵ်းၸမ်ႈ လၢႆႈ၊ လ ဢ ပွတ်းၵၢႆႇၶိုၼ်ႈ ၸမ်ႈၼႃႈ လၢႆး၊ လ ဢ ပွတ်းၵၢႆႇၶိုၼ်ႈ ၸမ်ႈတႂ်ႈ လၢႆႉ၊ လ ဢ ပွတ်းၵၢႆႇၶိုၼ်ႈ ယၵ်းၶိုၼ်ႈ လၢႆႊ။ လၢႆ လၢႆႇ လၢႆႈ လၢႆး လၢႆႉ လၢႆႊ။ ဝ ဢ ပွတ်းၵၢႆႇၶိုၼ်ႈ ဝၢႆ၊ ဝ ဢ ပွတ်းၵၢႆႇၶိုၼ်ႈ ယၵ်း ဝၢႆႇ၊ ဝ ဢ ပွတ်းၵၢႆႇၶိုၼ်ႈ ယၵ်းၸမ်ႈ ဝၢႆႈ၊ ဝ ဢ ပွတ်းၵၢႆႇၶိုၼ်ႈ ၸမ်ႈၼႃႈ ဝၢႆး၊ ဝ ဢ ပွတ်းၵၢႆႇၶိုၼ်ႈ ၸမ်ႈတႂ်ႈ ဝၢႆႉ၊ ဝ ဢ ပွတ်းၵၢႆႇၶိုၼ်ႈ ယၵ်းၶိုၼ်ႈ ဝၢႆႊ။ ဝၢႆ ဝၢႆႇ ဝၢႆႈ ဝၢႆး ဝၢႆႉ ဝၢႆႊ။ ႁ ဢ ပွတ်းၵၢႆႇၶိုၼ်ႈ ႁၢႆ၊ ႁ ဢ ပွတ်းၵၢႆႇၶိုၼ်ႈ ယၵ်း ႁၢႆႇ၊ ႁ ဢ ပွတ်းၵၢႆႇၶိုၼ်ႈ ယၵ်းၸမ်ႈ ႁၢႆႈ၊ ႁ ဢ ပွတ်းၵၢႆႇၶိုၼ်ႈ ၸမ်ႈၼႃႈ ႁၢႆး၊ ႁ ဢ ပွတ်းၵၢႆႇၶိုၼ်ႈ ၸမ်ႈတႂ်ႈ ႁၢႆႉ၊ ႁ ဢ ပွတ်းၵၢႆႇၶိုၼ်ႈ ယၵ်းၶိုၼ်ႈ ႁၢႆႊ။ ႁၢႆ ႁၢႆႇ ႁၢႆႈ ႁၢႆး ႁၢႆႉ ႁၢႆႊ။ ဢ ဢ ပွတ်းၵၢႆႇၶိုၼ်ႈ ဢၢႆ၊ ဢ ဢ ပွတ်းၵၢႆႇၶိုၼ်ႈ ယၵ်း ဢၢႆႇ၊ ဢ ဢ ပွတ်းၵၢႆႇၶိုၼ်ႈ ယၵ်းၸမ်ႈ ဢၢႆႈ၊ ဢ ဢ ပွတ်းၵၢႆႇၶိုၼ်ႈ ၸမ်ႈၼႃႈ ဢၢႆး၊ ဢ ဢ ပွတ်းၵၢႆႇၶိုၼ်ႈ ၸမ်ႈတႂ်ႈ ဢၢႆႉ၊ ဢ ဢ ပွတ်းၵၢႆႇၶိုၼ်ႈ ယၵ်းၶိုၼ်ႈ ဢၢႆႊ။ ဢၢႆ ဢၢႆႇ ဢၢႆႈ ဢၢႆး ဢၢႆႉ ဢၢႆႊ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လၢႆးဢၢၼ်ႇမၼ်းၼႆၶႃႈၼေႃႈ၊ ၵ တေႃႇထိုင် ဢ ၼႆၶႃႈၼေႃႈ။ ၵွႆးၼႃႇ မၢင်တူဝ်ၼႆႉ ၶႃႈၵေႃႈ တေဢမ်ႇလႆႈသွၼ်ပႃးၼႆၶႃႈၼေႃႈ။